ဝၼ်းမိူဝ်ႈၼႆႉ ႁဝ်းၶႃႈတေထွမ်ႇၵႂၢမ်းသၢၵ်ႈသေႇ ၸွမ်းၵၼ်တင်းပီႈၼွင်ႉႁဝ်းၶႃႈ။ မိူဝ်ႈပႆႇႁူႉၸၵ်း သီႇသူႉၶရိတ်ႉ ဢသၢၵ်ႈပဵၼ်ၸိူင်ႉႁိုဝ်၊ ဝၢႆးသေႁူႉၸၵ်း သီႇသူႉၶရိတ်ႉယဝ်ႉ ဢသၢၵ်ႈလႅၵ်ႈလၢႆႈပဵၼ်ၸိူင်ႉႁိုဝ်ၼႆ။ မႂ်ႇသုင်ၶႃႈ ဝၼ်းၼႆႉၶႃႈ မႃးထၢမ်သၢၵ်ႈသေႇ ၽြႃးပဵၼ်ၸဝ်ႈၶႃႈ။ လႄႈၵေႃႈ ၸိုဝ်ႈၶႃႈႁွင်ႉ ၼၢင်းၼူၺ်းၼႆၶႃႈ။ တီႈမိူဝ်ႈႁဝ်းၶႃႈ တေလႆႈမႃးႁူႉၸၵ်း ၽြႃးပဵၼ်ၸဝ်ႈၼႆႉ မီးၵူၼ်းမႃးလၢတ်ႈပၼ်ႁဝ်းၶႃႈ။ မိူဝ်ႈတီႈႁဝ်းပႆႇႁူႉၸၵ်း ၽြႃးပဵၼ်ၸဝ်ႈၵေႃႈ ႁဝ်းၶႃႈတၢင်းပဵၼ်ၵေႃႈမီးၼမ် လႄႈၵေႃႈ လုၵ်ႈလၢင်းၵေႃႈ ယူႇဢမ်ႇလီၵိၼ်ဢမ်ႇဝၢၼ် ႁဝ်းၶႃႈတင်းၽူဝ်မေးၵေႃႈ ဢမ်ႇလီ ႁေၵေႃႈ ယဝ်ႉၵေႃႈ မီးၵူၼ်းမႃးလၢတ်ႈပၼ် လွင်ႈၽြႃးပဵၼ်ၸဝ်ႈ ဝႃႈမႃးယုမ်ႇၽြႃးပဵၼ်ၸဝ်ႈယေႇသုလႄႈ ပေႃးၶႂ်ႈႁၢႆၶႂ်ႈၶႅၼ်း တီႈပဵၼ်ယေႃးၵႃႇ ဝႃႈၼႆ လၢတ်ႈပၼ်ႁဝ်းႁေၵေႃႈ ႁဝ်းၶႃႈၵေႃႈ ဢမ်ႇယုမ်ႇငၢႆႈငၢႆႈၶႃႈၼေႃႈ။ ႁဝ်းၶႃႈၵေႃႈဝႃႈ ဢေႈ ပေႃႈမႄႈႁဝ်း ပူႇႁဝ်း ၼၢႆးႁဝ်း ဢမ်ႇဢွၼ်ႁဝ်းႁဵတ်း ၽြႃးပဵၼ်ၸဝ်ႈယေႇသု ဢၼ်ဝႃႈ ႁဝ်းၶႃႈဢမ်ႇႁူႉဝႃႈ ပဵၼ်ၽြႃးၸိူင်ႉႁိုဝ်။ ႁဝ်းလႆႈယိၼ်းပိူၼ်ႈလၢတ်ႈတႄႉဝႃႈ မၼ်းပဵၼ်ၽြႃးတၢႆႁူင်ၼႆ ႁင်းႁဝ်းၼႆဢေႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းၶႃႈမႃး ဢၼ်တီႈလၢတ်ႈပၼ်ႁဝ်းၼၼ်ႉ သပ်းလႅင်းၼႄပၼ်ႁဝ်းလီလီ တႅၵ်ႇတႅၵ်ႇလႅင်းလႅင်း။ ယဝ်ႉၵေႃႈ ၵမ်းၼႆႉ ၶဝ်ဝႃႈ ၽြႃးပဵၼ်ၸဝ်ႈယေႇသုၼႆႉ ဢမ်ႇၸႂ်ႈၽြႃးပဵၼ်ၸဝ်ႈတၢႆႁူင်၊ မၼ်းပဵၼ်ၽြႃးပဵၼ်ၸဝ်ႈ တီႈတၢႆတႅၼ်းဝူတ်ႈပၢပ်ႇဢပျတ်ႈႁဝ်းလႄႈ လုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးလႄႈ ၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈၵႄႇၶျွတ်ႈဢဝ်ႁဝ်း။ ပေႃးဝႃႈႁဝ်းပဵၼ်သင် ပဵၼ်ယေႃးၵႃႇဢႃႇၼႃႇၸိူင်ႉႁိုဝ်သေဢမ်ႇဝႃႈၼႆ တီႈဢၼ်ပဵၼ်ႁဝ်းၶႃႈပဵၼ်ယူႇ ယေႃးၵႃႇတီႈႁဝ်းၶႃႈပဵၼ် တီႈၶႃႈပဵၼ်ၼႆႉ မၼ်းပဵၼ်ယေႃးၵႃႇတီႈဢမ်ႇယၢမ်ႈလႆႈယိၼ်းသေပွၵ်ႈၶႃႈၼေႃႈ။ ပေႃးဝႃႈဢမ်ႇမီးၽႂ်လႂ်ပဵၼ်ယိူင်ႈၶႃႈ တီႈၶႃႈပဵၼ်ယေႃးၵႃႇၼၼ်ႉၵေႃႈ မၼ်းပဵၼ်ၶႃႈၶီႈၸၢမ် လႄႈၵေႃႈပဵၼ်ဝတ်း ပေႃးၶီႈၸၢမ်ယဝ်ႉၵေႃႈ မၼ်းတေၶူမ်း မၼ်းတေ ၶႃႈ ဢီႈသင်မၼ်းၸဵပ်းၼႂ်းၶုၼ်ၼင်ႁႂ်ႈၼၼ်ႉ ပေႃးၸၢမ်ၵေႃႈ မၼ်းႁၢႆၸႂ်ဢမ်ႇလႆႈ မၼ်းယၢပ်ႇၼႃႇႁႂ်ႈၼၼ်ႉ ႁႃမေႃ ႁႃသြႃႇတီႈလႂ်ၵေႃႈ ဢမ်ႇႁၢႆဢမ်ႇၶႅၼ်း လႆႈမႄးၸူႇမႄးၵိင်း လႆႈႁႃတႂ်ႈတဵၼ်းတႂ်ႈဢၢင်း သဵင်ႈငိုၼ်းၼမ်ၼႃႇၶႃႈၼေႃႈ။ လႄႈၵေႃႈ ၵမ်းၼႆႉ ႁဝ်းၸဝ်ႈၶႃႈ မႃးႁူႉၸၵ်းၽြႃးပဵၼ်ၸဝ်ႈ ပိူၼ်ႈလၢတ်ႈပၼ်ႁဝ်းၶႃႈဝႃႈ ပေႃးသူမႃး ဢၼ်တီႈသူႁႃယႃသဵင်ႈငိုၼ်းၼမ်ၸိူဝ်းၼၼ်ႉၼႆႉ တေဢမ်ႇလႆႈသဵင်ႈ ပေႃးဝႃႈတၢင်းၽြႃးပဵၼ်ၸဝ်ႈၼႆႉ ဢမ်ႇလႆႈသဵင်ႈငိုၼ်း ဝႃႈလႆႈပၼ်လၢတ်ႈပၼ်ႁဝ်းၼႆ တီႈၵေႃႈပဵၼ်ပီႈႁွမ်ၶႃႈၼေႃႈ တီႈမႃးလၢတ်ႈပၼ်ႁဝ်းလွင်ႈၽြႃးပဵၼ်ၸဝ်ႈ ၵေႃႈႁဝ်းၶႃႈဝႃႈ ဢေႃႈ ပေႃးဝႃႈမၼ်းႁၢႆမၼ်းၶႅၼ်း ႁဝ်းၶႃႈၵေႃႈၶႂ်ႈၵႂႃႇဢေႃႈၼႆ တီႈႁဝ်းပဵၼ်ၵေႃႈ မၼ်းယၢပ်ႇၼႃႇ မၼ်းတုၵ်ႉၶၼႃႇ ႁဝ်းၶႃႈႁႃမေႃ ၶႃႈပဵၼ်ၶီႈၸၢမ်ၸိူင်ႉၼၼ်ၼၼ်ႉၼေႃႈ မၼ်းတေၶူမ်းၼႂ်းႁူၼႂ်းတႃ မၼ်းတေၸဵပ်းၼႂ်းၶုၼ်ၼင်ႁႂ်ႈၼႆ မၼ်းႁၢႆၸႂ်ယၢပ်ႇ လႄႈၵေႃႈ ၼွၼ်းၵေႃႈဢမ်ႇလႆႈ ၼင်ႈၵေႃႈဢမ်ႇလႆႈ လႆႈၼင်ႈၵေႃႈ ၵၢင်ၶမ်ႈမႃး ပေႃးပဵၼ်ၼႆ ပေႃးဝၢင်းပွၵ်ႈ တိုၵ်ႉၼွၼ်းလီၼွၼ်းဝၢၼ်ယူႇၵေႃႈ ပေႃးတိုၼ်ႇမႃးၵေႃႈ ပေႃးပဵၼ်ၼႆ တေလႆႈလုၵ်ႉမႃးၵေႃႈ တေလႆႈဢႃႈပၢၵ်ႇႁႂ်ႈၼၼ်ႉ ႁႂ်ႈပၼ်ၼမ်ႉလၢႆးၼႆႉ ယွႆႉလူင်း ယွႆႉလူင်း မိူၼ်ၸိူင်ႉၼင်ႇဝႃႈ ဝူဝ်းၵႂၢႆးမိူင်းႁဝ်းဝႃႈ ပေႃးၵိၼ်ယိူဝ်ႈ ပေႃးၵိၼ်ယႃႈလမ်ၼႆ ၶဝ်မဝ်းၼၼ်ႉ မၼ်းတေ ၼမ်ႉလၢႆးမၼ်းတေၵႃႉ တေယွႆႉႁႂ်ႈၼၼ်ႉၵေႃႈ မၼ်းဢမ်ႇလီၵေႃႈ ၶႃႈဝႃႈ တၢႆမၼ်းလီၵႂႃႇၶႃႈယူႇယဝ်ႉ ၶႃႈၵေႃႈဝႃႈၼႆ။ ပေႃးဝႃႈမၼ်းပဵၼ်ၼႆ မၼ်းတုၵ်ႉၶၼႃႇ မၼ်းယၢပ်ႇၸႂ်ၼႃႇ။ ပေႃးဝႃႈၶႃႈတၢႆ လုၵ်ႈၶႃႈၵေႃႈ တိုၵ်ႉၵေႃႉလဵၵ်ႉယူႇ ယႃႇပေၼႅတ်ႈဢဝ်မေးၼႃႇ ၶႃႈဝႃႈၼႆ ႁင်းၽူဝ်ၶႃႈၼေႃႈ။ လႄႈၵေႃႈ ၵမ်းၼႆႉၶႃႈ မီးပီႈႁွမ်မႃးလၢတ်ႈပၼ်လွင်ႈၽြႃးပဵၼ်ၸဝ်ႈၵေႃႈ ႁဝ်းၶႃႈဝႃႈ ဢေႈ ပေႃးဝႃႈမၼ်းပဵၼ်ပႅတ်ႈတၢၼ်ႇၼႆႉ ၶႃႈၵေႃႈပဵၼ်မႃးႁိုင်ဢႃႈ ပေႃးတေလႆႈ 2 ပီယဝ်ႉ။ ၶႃႈၵေႃႈ ၶႂ်ႈႁၢႆၶႂ်ႈၶႅၼ်းၵႂႃႇႁႃၽြႃးပဵၼ်ၸဝ်ႈယေႇသု ဢၼ်ဝႃႈတႄႉၵႃႈ ၵမ်းၼႆႉ ပေႃႈမႄႈႁဝ်းဢမ်ႇပၼ်ၵႂႃႇၵေႃႈ ၶႃႈၵႂႃႇ ပေႃးမၼ်းႁၢႆမၼ်းၶႅၼ်း ၶႃႈၵေႃႈဝႃႈၼႆၼေႃႈ။ ၵေႃႈ ၵမ်းၼႆႉၵေႃႈ ပီႈႁွမ်ၵေႃႈ ၶိုၼ်းမႃးထႅင်ႈဝႃႈ ပီႈႁွမ် မိူဝ်ႈလႂ်ပိူၼ်ႈတေၶိုၼ်းပိုတ်ႇဝူတ်ႇ ႁဝ်းၶႃႈၶႂ်ႈၵႂႃႇဢေႃႈ။ ၵမ်းၼႆႉ ႁဝ်းၶႃႈလႆႈထွမ်ႇလႆႈယိၼ်းဝႃႈ တၢင်းၵႄႇၶျွတ်ႈၽြႃးပဵၼ်ၸဝ်ႈ ပဵၼ်ၸိူင်ႉႁိုဝ် ႁဝ်းၶႃႈႁူႉယဝ်ႉ။ ဢဝ်ၽြႃးပဵၼ်ၸဝ်ႈမႃးတၢႆတႅၼ်းဝူတ်ႇပၢပ်ႇႁဝ်း မိူဝ်ႈၵွၼ်ႇၼၼ်ႉတႄႉ ႁဝ်းဝႃႈမၼ်းတၢႆႁူင် တႄႇဝႃႈ ၵမ်းၼႆႉ ႁဝ်းႁူႉဝႃႈ ၽြႃးပဵၼ်ၸဝ်ႈၼႆႉႁၵ်ႉႁဝ်း ၽြႃးပဵၼ်ၸဝ်ႈၼႆႉ မႃးတၢႆတႅၼ်းဝူတ်ႇပၢပ်ႇလႄႈ ယေႃးၵႃႇတၢင်းပဵၼ်ႁဝ်း တီႈႁဝ်းပဵၼ်ၵေႃႈ ၽြႃးပဵၼ်ၸဝ်ႈတေယူတ်းယႃပၼ်ႁဝ်းလႆႈ။ ဢပျတ်ႈတီႈႁဝ်းႁဵတ်းၽိတ်းမႃး တီႈပူၼ်ႉမႃးၵေႃႈ ၽြႃးပဵၼ်ၸဝ်ႈပူတ်းပွႆႇပၼ်ႁဝ်းလႄႈ ပေႃးႁဝ်းမႃးႁႃၽြႃးပဵၼ်ၸဝ်ႈ ႁဝ်းတေလႆႈယူႇလီၵိၼ်ဝၢၼ် ႁဝ်းတေလႆႈမီးတၢင်းသိူဝ်းၸႂ် မီးတၢင်းမူၼ်ႈပျေႃႇ တႄႇဝႃႈ ႁဝ်းၶႃႈမႃးၵေႃႈ ႁဝ်းၶႃႈၵေႃႈႁၢႆတႄႉ ႁဝ်းၶႃႈၵေႃႈၶႅၼ်းမႃးတႄႉ ၵေႃႈႁဝ်းၶႃႈႁူႉၵေႃႈ ၵမ်းၼႆႉ ႁဝ်းၶႃႈၶႂ်ႈလၢတ်ႈပီႈလၢတ်ႈၼွင်ႉဝႃႈ ဢမ်ႇဝႃႈတီႈပဵၼ်ၸၢဝ်းၶိူဝ်းႁၢင်ႈၶႃႈၼေႃႈ ပီႈၼွင်ႉတႆး ပီႈၼွင်ႉယၢင်း ပီႈၼွင်ႉ ၵူႈၸၢဝ်းၶိူဝ်းၶႃႈ ၵူႈမဵဝ်း တီႈဢၼ်ပႆႇလႆႈႁူႉၸၵ်းၽြႃးပဵၼ်ၸဝ်ႈ ယွၼ်းႁႂ်ႈႁူႉၸၵ်းၽြႃးပဵၼ်ၸဝ်ႈ မိူၼ်ၸိူင်ႉၼင်ႇၶႃႈလႄႈ ႁႂ်ႈပေႃးလႆႈႁၢႆလႆႈၶႅၼ်းလႄႈ ဢွၵ်ႇပူၼ်ႉမူၼ်ႉလွတ်ႈသေ ဝူတ်ႈဢပျတ်ႈလႄႈ မေႃၽႆးငရၢႆး တီႈၼၼ်ႈ ၵူႈဢၼ်ၵူႈလွင်ႈၶႃႈ ၽြႃးပဵၼ်ၸဝ်ႈမႃးႁဵတ်းပၼ်ပုၼ်ႈႁဝ်း ဢၼ်ၽြႃးပဵၼ်ၸဝ်ႈဢမ်ႇတတ်းၼိူင်လႆႈ ဢမ်ႇမီးႁၢင်ႈလႄႈ ၽြႃးပဵၼ်ၸဝ်ႈတတ်းၼိူင်လႆႈပၼ်ပုၼ်ႈႁဝ်းၵူႈၵေႃႉ ဢၼ်တီႈႁဝ်းၶႃႈႁဵတ်းမႃး ၽိတ်းမႃး ၵူႈဢၼ်ၵူႈမဵဝ်း တီႈႁဝ်းၶႃႈဢမ်ႇႁူႉဝႃႈ တီႈလႂ်ပဵၼ်မီးတီႈၽြႃးဢၼ်ၸႅတ်ႈဢၼ်မၢၼ်ႇၼႆ ႁဝ်းၶႃႈမႃးႁူႉၸၵ်းတီႈၽြႃးပဵၼ်ၸဝ်ႈယေႇသုၶရိၸ်ႈၼႆႉ ပဵၼ်ဢၼ်တႄႉ ပဵၼ်သဵၼ်ႈတၢင်းတြႃးတၢင်းၵႄႇၶျွတ်ႈ လႄႈၵေႃႈ ၽြႃးပဵၼ်ၸဝ်ႈပဵၼ် ဢွၼ်ႇႁူဝ်ႁဝ်း တီႈၵႂႃႇမိူင်းၵၢင်ႁၢဝ်ၶႃႈၼေႃႈ။ ၽြႃးပဵၼ်ၸဝ်ႈမီးဢသၢၵ်ႈလိပ်း ၽြႃးပဵၼ်ၸဝ်ႈပဵၼ်ဢသၢၵ်ႈလိပ်း တီႈမီး တီႈဢဝ်ႁဝ်းပူၼ်ႉလွတ်ႈသေ ဢၼႃႇယေႃးၵႃႇ ၵူႈၸိူဝ်ႉၵူႈလွင်ႈ လႄႈၵေႃႈ ပဵၼ်ၽြႃးတီႈ ဢၼ်လုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးလႄႈ ၶျွတ်ႈဢဝ်ႁဝ်းတႄႉတႄႉၼႆႉ ယွၼ်းႁႂ်ႈပီႈၼွင်ႉၵူႈၵေႃႉ လႆႈထွမ်ႇလႆႈယိၼ်းလႆႈႁူႉၵၼ်ၼႆႉ ဢၼ်တီႈႁဝ်းၶႃႈ မိူဝ်ႈပႆႇႁူႉၸၵ်းၽြႃးပဵၼ်ၸဝ်ႈ ၶႃႈလၢတ်ႈၵႂႃႇၶႃႈၼေႃႈ ၶႃႈဝႃႈ မၼ်းတုၵ်ႉၶယၢပ်ႇၸႂ် ၸိူင်ႉႁိုဝ်ၼႆ တီႈယေႃးၵႃႇၶႃႈပဵၼ်မႃး ၶႃႈၵေႃႈလၢတ်ႈၵႂႃႇယဝ်ႉဝႃႈ ႁဝ်းၶၢၼ်ၸႂ် ႁဝ်းတုၵ်ႉၶၼႃႇ ႁဝ်းၵႂႃႇယၢၵ်ႈ ၵူႈတီႈၵူႈတၢင်း ၵႂႃႇႁႃမေႃ ၵႂႃႇႁႃသြႃႇၵေႃႈ ဢမ်ႇႁၢႆဢမ်ႇၶႅၼ်း မႃးႁႃၽြႃးပဵၼ်ၸဝ်ႈၵေႃႈမႆႈ ၽြႃးပဵၼ်ၸဝ်ႈႁၵ်ႉလႄႈ ၽြႃးပဵၼ်ၸဝ်ႈၵေႃႈ တေၶျွတ်ႈဢဝ်ၶႃႈလႄႈ ႁၢႆလႄႈၶႅၼ်းမႃးယဝ်ႉ ယေႃးၵႃႇတီႈၶႃႈပဵၼ် ယွၼ်းႁႂ်ႈပီႈၼွင်ႉၵူႈၵေႃႉ ၽူႈတီႈပၼ်လႆႈယိၼ်းၶႃႈ လႆႈမႃးႁပ်ႉဢဝ်ၽြႃးပဵၼ်ၸဝ်ႈယေႇသုၶရိတ်ႉၶႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈ မိူဝ်ႈၼႆႉဝၼ်းၼႆႉ တီႈၶႃႈလႆႈမႃးၶၢမ်ႇသၢၵ်ႈသေႇ ၽြႃးပဵၼ်ၸဝ်ႈ ႁႂ်ႈၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈ လႆႈထၢင်ႇသႃႇ လႆႈႁႂ်ႈၽြႃးပဵၼ်ၸဝ်ႈ လႆႈႁပ်ႉမုၼ်ၶုင်း တၼ်းၶူဝ်းယႂ်ႇ တီႈၵေႃႉၵူႈၵူၼ်း